ၵမ်းၼႆႉ ႁဝ်းၶႃႈသမ်ႉတေမႃးၽတ်းႁေႃးထွမ်ႇငိၼ်းတြႃးၸဝ်ႈ ၶဝ်ႈၸိုဝ်ႈဝႃႈ မူႇလၵမ်ႇမတေႇသၼႃႇ တွၼ်ႈတႃႇသိုၵ်းပိုၼ်းၸဝ်ႈသီႇဝလီ ဝႃႈၼႆတီႈၶႃႈဢေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ သႃႇထု သႃႇထု သႃႇထု။ ၵႃႈၼႆႉ ၶုပ်းဝႆႈ ဢၼၼ်ႇတေႃး ဢၼၼ်ႇတ ပုတ်ႉထ ထမ်ႇမ သင်ႇၶႃႇ သြႃႇ ပေႃႈမႄႈၵူၼ်းထဝ်ႈ ႁူမ်ႈငဝ်ႈၽူၺ်ၵုင်ႇ ယမ်ယုင်ႈၶုပ်းၶဝ်ႈဝႆႈ ႁႂ်ႈလႆႈၽွၼ်းၵုသူဝ်ႇယႂ်ႇ ၸွႆႈထႅမ်သႂ်ႇၼႂ်းလွင်ႈၵတ်းယဵၼ် ယွၼ်းလွတ်ႈတၢင်းၶႆႈတၢင်းပဵၼ်။ တြႃးၸဝ်ႈမူႇလၵမ်ႇမတေႇသၼႃႇဝႃႈမႃး ဢၵျွင်းတြႃးမၼ်း ၽႂ်ၼမ်လႂ်ႁဵတ်းမႃး ၶိုၼ်းႁၼ်ထူပ်းၺႃး ဢမ်ႇလွႆသဵၼ်ႈၼင်ႇဝႃႈ ႁဝ်းၶႃႈပၢႆးမွၵ်ႇၼႄၶႆႈ ဢွၼ်ၽွမ်ႉတုင်းထွမ်ႇဢဝ်လႆႈလူၺ်ႈတႃႉ။ ပဵၼ်ဢၼ်ၶႆႈယၢဝ်း သိုၵ်းပိုၼ်းမုၼ်သုင်ၽြႃး ၵွပ်ႈပိူဝ်ႈႁဵတ်းမႃးလၢႆပၢၼ် ၶိုၼ်းမၢၼ်ႇထူးတွၼ်း မဵဝ်းၽွၼ်းသႂ်သီ တၢင်းလီၸွမ်းပႃး ၽြႃးႁူမ်ႈငဝ်းၸဝ်ႈၵတ်းယဵၼ် သမ်ႉပေႃးပဵၼ်ၸိၵ်းယွတ်ႈမၢမ်ႇၵူႈ ၵူၼ်းသွၼ်ၶူဝ်ယူႇ။ မီးထႅင်ႈဢၼ်သမ်ႉလီဢၢမ်းလီယွင်ႈ မဵဝ်းလွင်ႈသႂ်မႂ်ႇလၢပ်ႈယႂ်ႇသေပိူၼ်ႈ ၵူႈငိူၼ်ႈၸွတ်ႇၸုင်ဢိင်ၵုင်ႇယဵၵ်ႈမီး ၸဝ်ႈသီႇဝလီၶၢၼ်တၢင်ႇ သႂ်ၸၢင်ႇၶိုၵ်ႉယႂ်ႇထူၼ်ႈ ငဝ်ႈတူၼ်ႈပိုၼ်းမူႇ တူၼ်ႈၸဝ်ႈၽုင်းသၢၼ်း ပဵၼ်ရႁၢၼ်းလၢပ်ႈၼမ်ႁႅင်း ၽႂ်ၵေႃႈငိၼ်းႁၵ်ႉၸူမ်းပႅင်းၸဝ်ႈယဝ်ႉ။ ၽႂ်ၵေႃႈပေႃးဝႃႈ ၸဝ်ႈသီႇဝလီ ၸဝ်ႈသီႇဝလီ သတိၶုၵ်းသႂ် ပေႃးၶႂ်ႈလၢပ်ႈယႂ်ႇမီးမႃး ၵူႈၶႅၵ်ႇသၢင်ႇတေႃႇ သမ်ႉပေႃးသွၼ်လေႃႇပိဝ် ပုင်ႇႁၢင်ႈဝႆႉဝၢင်းႁိူၼ်းယူႇ ဝႆႈတၢၼ်းလူႇလၢႆယိူင်းလၢႆထၢၼ်ႈ တူဝ်ၸဝ်ႈၸုၵ်းသၢင်ႈ ၵမ်ႁၢင်ႈဝီမႂ်ႇ လီမုင်ႈတူၺ်းႁၼ် ၽႂ်ၵေႃႈဝႃႈဢၼ် ပေႃးဝႃႈၼပ်ႉယမ်ပူႇၸေႃႇ ၸဝ်ႈသီႇဝလီ ၸဵဝ်းပဵၼ်ၵူၼ်းမၢၵ်ႈၵူၼ်းမီးသုၵ်းမၢၼ် ဢမ်ႇလႆႈၵွတ်ႇၽၢၼ်ၸဵဝ်းထူး ၵၢင်ၸႂ်ယွၼ်းသူး ၵုမ်ႇငမ်းပၼ်ထုၵ်ႇဢၢပ်ႈ ယွၼ်းလႆႈမီးသုၼ်ႇမီးလၢပ်ႈၼႆယဝ်ႉ။ ႁုၼ်ႇႁၢင်ႈၸဝ်ႈသီႇဝလီၼႆႉ ယိပ်းဝီလႅတ်ႇၽၢႆ ၵမ်ႈၽွင်ႈဢဝ်ႁွႆႈၸပ်းသၢႆသူပ်းၶေႃး ၸူမ်းယေႃးတူၺ်းလွမ် ၵမ်ႈၽွင်ႈပေႃးဢဝ်ၼမ်ႉႁွမ် ၽွၵ်ႈပၼ်ဝၼ်းၵႃႈ ႁဵတ်းၼႆမီးမႃးလႆႈတူၺ်းႁၼ် သမ်ႉပေႃးဢၼ်ၸူမ်းဝႆႈၵုင်ႇယႂ်ႇ။ ၵမ်ႈၽွင်ႈဝႆႉၸွမ်းၶၢၼ်းမၢၼ်ႇၸဝ်ႈၽြႃး ၵမ်ႈၽွင်ႈသမ်ႉမႃးဝႆႉတီႈၼိူဝ်ၶဵင်ႇၼိူဝ်ႁၢၼ်ႉ တမ်းပၢၼ်ႇမၢၵ်ႇမႆႉမၢၵ်ႇတွၵ်ႇ သုတ်းၽွၵ်ႇၶႅမ်ႉထုၵ်ႇဢၢပ်ႈ ၵူႈၵၢပ်ႈႁၼ်သႂ်ႇ ၵူၼ်းဝႆႈပူင်တၢၼ်း ပဵၼ်ရႁၢၼ်းၸဝ်ႈၵမ်ဝီ ၽႂ်ၵေႃႈမွင်းလႆႈ ၸဵဝ်းမၢၵ်ႈၸဵဝ်းမီးၸမ်ၼႃႇ။ ၵမ်ႈၽွင်ႈသေၵေႃႈ သမ်ႉထၢင်ႇၶဝ်ႈပဵၼ်ဢၸုၼ်ဢသူဝ်ႇ တၢင်းလူဝ်ႇတဵမ်ထူၼ်ႈ ၼႂ်းမူၼ်ႈတၼ်းၵုမ်ႇ ၸဵမ်ၼုမ်ႇလဵၵ်ႉဢိၵ်ႇႁၢတ်ႇ ၵႃႈလၢတ်ႈဢွၼ်ႇယႂ်ႇ လႆႈႁၼ်သႂ်ႇၶဝ်ဝႆႉၸပ်းတူဝ် ၵူဝ်တိူဝ်ႉၽေးၶဵၼ် မွင်းလႆႈၵတ်းယဵၼ်။ ၵမ်ႈၽွင်ႈဢဝ်တင်းႁၢင်ႈၸဝ်ႈ ဝႆႉသႂ်ႇၼႂ်းဢႅပ်ႇၼႂ်းၵွၵ်း ၵမ်ႈၽွင်ႈဝႆႉတီႈၼႂ်းၸွၵ်းၼႂ်းထူင် ဢွၼ်သူင်ၸႂ်မီး ၸဝ်ႈသီႇဝလီ တူၼ်သႂ်ႇၼမ်လႂ်ႁဵတ်းမႃး တႃႁၼ်ထူပ်းၺႃး ဢမ်ႇလွႆသဵၼ်ႈပိုတ်ႇၵီႈ ႁၼ်ႁၢင်ႈၶမ်းၸဝ်ႈ မီးၵႂႃႇၵူႈတီႈၸမ်ၼႃႇ။ ၸင်ႇဝႃႈ ၸဝ်ႈသီႇဝလီ မၼ်းမီးဢၵျွင်းပိူင်လႂ် ႁႂ်ႈလႆႈလႅင်းၸႂ်လႅင်းၶေႃး တၵ်းႁေႃးၼႄပၼ်လၢႆထၢၼ်ႈယိင်းၸၢႆး ဝၼ်းငၢႆးၸွမ်းႁၼ် ၶိူဝ်းဢၼ်မီးပိုၼ်း ဝၼ်းသိုၼ်းၸဝ်ႈပႃးလႆႈၵတ်းယဵၼ် သမ်ႉမႃးပဵၼ်ပႃးလၢပ်ႈယႂ်ႇၼႃႇ တၵ်းၶႆႈမွၵ်ႇၵႂႃႇလႄႈ ၵွပ်ႈပိူဝ်ႈပိူၼ်ႈဝႃႈၵေႃႈ ႁဝ်းဝႃႈသူၸဝ်ႈႁဝ်းၶႃႈ ဢမ်ႇဢေႇ ဢတိၵ်ႈပေႇပႆႇႁူႉ သမ်ႉမၼ်းပွင်ပိဝ်ပွႆးယႂ်ႇ ၵမ်းၼႆႉ ႁႂ်ႈလႆႈႁၼ်သႂ်ႇ ႁူႉပွင်ႇၸႅင်ႈ သိုပ်ႇထႅင်ႈလႅင်းသႃႇ တၢင်းႁူႉႁၼ်တႆး ၽႆးတႆးၼႄတၢင်း ပေႃးႁႂ်ႈသၢင်ႈလၢင်းၸမ်ၼႃႇ။ ၼႆလႄႈ ပဵၼ်ၼင်ႇမိူဝ်ႈၽြႃးပဵၼ်ၸဝ်ႈၵေႃးတမ ယူႇတီႈၵေႃးလိယၵုင်ႇ တီႈၵႃႈမိူင်းယႂ်ႇ ႁၼ်သႂ်ႇၼုမ်ႇထဝ်ႈ ၵႆႉၶဝ်ႈၵျွင်းၵၢၼ်လၢႆတၢၼ်ႇ ၶုပ်းလူဝႆႈ ႁႂ်ႈလႆႈၽွၼ်းၵုသလ သမ်ႇပုတ်ႉထၶမ်းၸဝ်ႈႁေႃးပၼ် ထမ်းမျၢတ်ႈလၢႆထၢၼ်ႈ ၼႂ်းမိူင်းၵေႃးလိယၵုင်ႇ တီႈၵႃႈၼႆႉ ဢၼ်ပဵၼ်ႁေႃၶမ်းမႁႃႇလိသဵင်ၶၢၼ် ဝၼ်းပၢၼ်သၢၼ်းပိူင်ၼၢင်းမိူင်း ႁွင်ႉဝႃႈ သုပဝႃႇသ သႂ်သီၼႂ်းပီဝၼ်းၶိုၼ်း ဝဵင်းဢၼ်ၵူၼ်းၵိုၼ်း ယူႇၸွမ်းၵၼ်ပျေႃႇမူၼ်ႈ လွင်ႈၵိၼ်လွင်ႈၼွၼ်း ၶိုၵ်ႉတွၼ်း ၵုမ်ႇတဵမ်ထူၼ်ႈဝႆႉ ဢိူဝ်ႈၼေႃႈ။ မိူင်းၼႆႉသေၵေႃႈ ၶဝ်ပဵၼ်မိူင်းၵႃႉမိူင်းၶၢႆ ၼမ်လၢႆၶူဝ်းလဵင်း တူၺ်းယိင်းလီတႃ လၢႆးႁႃငိုၼ်းၶမ်း ၸေးၼမ်လၢႆထၢၼ်ႈ ဢမ်ႇမီးၵူၼ်းပေႉၵိၼ်ၵၼ်လႃးလႃး။ ၸိူဝ်းဢၼ်ႁဵတ်းသူၼ်ႁဵတ်းၼႃး တီႈတၢင်းၼွၵ်ႈတူၺ်းႁၼ် သမ်ႉၶႅၼ်းဢၼ်ႁဵတ်းၵႆႉဢမ်ႇဢေႇ။ ၸဵဝ်းပဵၼ်ၵူၼ်းမီးၸဵမ်ပီလႄႈတင်းယွမ် မုင်ႈယဵင်ႈလွမ် ၽႂ်ဢမ်ႇၶႃႈၸေး။ ၸင်ႇဝႃႈ မိူင်းလူင်ၵေႃးလိယ ၵုင်ႇတိၵ ၵူၼ်းၵိၼ်လႃႈၶႃႈ ဢမ်ႇတွၼ်ႉလႅၼ်တၢပ်ႇ ၵူၼ်းဢၼ်ၵမ်ၵွင်ႈၵမ်လၢပ်ႇ ဢမ်ႇပေႉၵိၼ်ပိူၼ်ႈ ၸွမ်းငိုၼ်းသၢင်ႇထုၵ်ႇ မိူင်းၽုၵ်ႇမႆႉပုင်ႇႁူမ်ႈ ၵုမ်ႇလူမ်ႈတႃႇသေႇ ၵုမ်ႇလူမ်ႈတႃႇသေႇ မိူင်းမူၼ်ႈၸႂ်သိူဝ်း မိူင်းတႃႈႁိူဝ်းလႅၼ်လၢႆလမ်း မိူင်းႁူႉသိၼ်ထမ်းတႄႉယဝ်ႉ။ ဢၼ်ပဵၼ်မႁႃႇရိယႃႇၸႃႇၽူႈၸဝ်ႈ ယူႇငဝ်ႈၽြႃးတြႃးသင်ႇၶႃႇ သတ်ႉထႃႇယုမ်ႇမၢတ်ႈ မဝ်ႇၵႃႇသတိသဵတ်ႈၸႃႇ ၵတိသဵတ်ႈၸႃႇ လၢႆထႃႇႁူႉပွင်ႇပိုင်ႈ ႁၢင်ႈၼိုင်ႈပွႆႇၽေႇ ပူင်လၢတ်ႈၵႂၢမ်းလီ ၵၢၼ်ၽႅတ်ႈတြႃးၵေႃႈမၢၼ်ႇၵၢၼ် ႁိုဝ်ႁႂ်ႈၸိူဝ်းပိူၼ်ႈတူၵ်းၶီ မိူဝ်ႈၼၼ်ႉ ဢမ်ႇႁိုင်ဢမ်ႇၼၢၼ်း ပိူင်သၢၼ်သိူဝ်ၼူ ၼၢင်းမိူင်းသုပဝႃႇသ သမ်ႉဢၼ်ၸပ်းတွင်ႉ ပႃတူဝ်တူဝ်လၢမ်း မၼ်းပဵၼ်မဵဝ်းလီမဵဝ်းငၢမ်း တဝ်ႈလူင်ၵိူတ်ႇသၢၼ်သီႇတေႇၸၢတ်ႈ ပဵၼ်ဢမဵဝ်းမၢၼ်ႇမဵဝ်းမျၢတ်ႈ ၼႆယဝ်ႉ။ ၼႆၼႆႉ ပေႃးႁူႉယဝ်ႉပိူင်ၼၼ်ႉ ႁေႃၶမ်းဝႆႉပၼ်တၼ်း သဝ်းႁူမ်ႇငဝ်းၵတ်းယဵၼ် ၸိူဝ်းပဵၼ်ၵူၼ်းဢၼ်လုမ်းလႃး ပႂ်ႉပႃးသဝ်ၽႅင်ၼၼ်ႉ ႁေႃသႅင်ၼၼ်ႉၶမ်း လၢႆၵမ်းဢဝ်ငိၼ်းၶီ လွင်ႈတၢင်းလီၸွမ်းၵုမ်းမဝ်ၶႂႃလႄႈ ထိုင်တီႈ 8 လိူၼ်တဝ်ႈ 9 လိူၼ်ၵုမ်ႇ တဵမ်ၸုမ်ႇ 11 တႃႇလႆႈဢိင်ပိုင်ႈၽွႃးၵိူတ်ႇ ဢမ်ႇႁိူတ်ႇဢမ်ႇႁႅင်ႈ ႁေႃၶမ်းၶၢၼ်းထႅင်ႈတူၺ်းမႅင်ႇ ထုၵ်ႇသႅင်ပႂ်ႉ ဢမ်ႇၽၢၵ်ႇၵူႈၶျၢၵ်ႈဝႃႇၸႃႇ ထၢမ်တွင်းငိၼ်းၸႃႇ ပဵၼ်ၸိူင်ႉႁိုဝ်မႃးၸမ်ႉၼႃႇ။ ၼႆလႄႈ သမ်ႉဝႃႈ 9 လိူၼ် 10 လိူၼ်သေၵေႃႈ လုၵ်ႈၸဝ်ႈပႆၵိူတ်ႇပႆၽၢၵ်ႇ ၼပ်ႉတွၵ်ႇပီၼိုင်ႈသေၵေႃႈ ပႆဢွၵ်ႇလၢတ်ႈမွၵ်ႇႁူႉၶၢဝ်ႇၵွင် လၢတ်ႈလွင်ႈၼႄၵႂႃႇ ၸဝ်ႈယႃႇၸႃႇ ပေႃးလႆႈဢၢမ်းဢဝ် ႁိုဝ်ၸႂ်မဵဝ်းမဝ် ၵွႆးၵႃႈ ဢမ်ႇႁႂ်ႈမႄႈၸဝ်ႈ ၸဵပ်းၵႅၼ်ႇပိူင်သင် သဝ်းထၢင်ႇယဵၼ်ဢေး ဢမ်ႇႁႂ်ႈမီးၽေးၵတ်းၼၢဝ် ၼႃႈတႃႁၢင်ႈလီ မိူၼ်သၢဝ်ဢွင်ႇသဝ်း ဢမ်ႇႁႂ်ႈႁူဝ်ၼၵ်းႁူဝ်မဝ်း ဢမ်ႇသဝ်းငဝ်ႈဢမ်ႇယၢၵ်ႈ ဢမ်ႇႁႂ်ႈမီးလွင်ႈတၢင်းတူၼ်ႈ တၢင်းႁၵ်ႉသင်ယဝ်ႉ။ ထၢၼ်ႈပေႃး 1 ပီၽႅဝ်ထွင်ႇ 2 ပီလၢမ်းတၢမ် 3 ပီၸေးမႃး ပႆလႆႈမူၺ်းၽႂ်ႁၼ်တူဝ် လီၵူဝ်ပဵၼ်ၽေး ၵူဝ်ပဵၼ်ဢယေး ၸႂ်ႉၵူၼ်းတွၵ်ႇတူၺ်းဢဝ် ၸႃႉၸိူဝ်းၶဝ်မႃးၼပ်ႉသွၼ်သႂ် ၵူၼ်းၽူႈၺၢၼ်ႇယႂ်ႇ မေႃတွၵ်ႇၵေႃႉလႂ်သေၵေႃႈ သမ်ႉဝႃႈ တၵ်းပဵၼ်ၸဝ်ႈဢၼ်ၵၢမ်ႇယႂ်ႇမုၼ်မျၢတ်ႈ တင်းၸၢတ်ႈမီးၵုင်ႇၸေး ၸုင်ၼုမ်ႇထဝ်ႈ ဢၢမ်းၸဝ်ႈဢမ်ႇဢေႇ ယူႇသေၵႆႉၶူဝ်ႁူမ်ႈ ဢမ်ႇၸႃႉလႄႈဢမ်ႇသုမ်ႉသႂ်မႂ်ႇ တၵ်းလႆႈလီငၢမ်း ၶၢၼ်လၢတ်ႈသူပ်းၵႂၢမ်းမႃးယဝ်ႉ။ မိူဝ်ႈၼၼ်ႉ 4 ပီသေၵေႃႈ ပႆလႆႈႁၼ်ၼႃႈ၊ 5 ပီသေၵေႃႈ ပႆႁၼ်ၵၢၼ်ၶွမ်ႈဢုပ်ႇပူပ်ႇ၊ 6 ၶူပ်ႇပႆၽၢၵ်ႇ ၼပ်ႉတွၵ်ႇႁိုင်ၼႃႇ ယၢမ်းၶႃတွင်ႉယႂ်ႇ မႄႈလုၵ်ႈငႄႈမီးသႂ်ႇ ၼႂ်းဝၢင်းႁင်းသႅင် ႁိုဝ်ပႃးၽႂ်ၵိူတ်ႇပဵၼ်လုၵ်ႈဢေးလႅင်း ဢၼ်ပဵၼ်ႁေႃၶမ်းတူၼ်သႂ် ပဵၼ်ၸႂ်ပဵၼ်ၶေႃး ပဵၼ်ၸႂ်ပဵၼ်ၶေႃး သမ်ႉပေႃးၵမ်းၵမ်းသဵင်ထၢမ် ၵူဝ်ပဵၼ်ၵဵတ်ႇၼၢမ်ႇ ၼႂ်းတူဝ်ၼႂ်းၶိင်း ၼၢင်းယိင်းသမ်ႉၶိုၼ်းမွၵ်ႇ ၸွမ်းၽႅင်တၢင်ႇဝႆႉ ၼၢင်းဢမ်ႇမီးလွင်ႈတၢင်းမႆႈ ဢမ်ႇမီးလွင်ႈႁူဝ်ၶိုၼ်ႈႁူဝ်ၶႆႈသင်ၼႃႇ။ ထိုင်တီႈၶၢဝ်းယၢမ်းလၢမ်းႁိုင်ၽႅဝ် ထိုင် 7 ပီယင်းပၢႆ 7 လိူၼ် 7 ဝၼ်း ယၢမ်းတၼ်းတေထိုင် ၼေႃႇၸဝ်ႈၶွၼ်ႈၼိုင်တၵ်းၽႂ် ၼၢင်းမႃးၵိၼ်ဢဝ်ထုင်ၶဝ်ႈၼၢင်းယိင်း ယၢမ်းၵိင်ႇလဵင်ႉလၢင်းလုၵ်ႈဢေးလႅင် သၢင်ႈသဝ်ၽႅင်ၵိၼ်ယၢၵ်ႈၼႃႇၼႃႇ ၽႂ်ၵေႃႈမဝ်သၢင်ႈ ႁေႃၶမ်းလႄႈၵူၼ်းၸႂ်ႉ ၸိူဝ်းၼၼ်ႉသေၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇ ယၢမ်းၽဝ်ႇၼၢင်းယၢၵ်ႈ ပီႈၼၢၼ်းဢွၵ်ႇၽၢၵ်ႇသၼ်ထေႇ ဢမ်ႇဢေႇမႄႈတုၵ်ႉၶ ယၢပ်ႇထူၼ်ႈ ထၢၼ်ႈဢူၼ်ႈၶၼ်ႇထႃႇ ၵႂၢမ်းတၢၼ်ႇႁေႃၶမ်း လၢႆပွၵ်ႈလၢႆၵမ်းမႃးယဝ်ႉ။ ႁဵတ်းႁိုဝ် ဢမ်ႇၸၢင်ႈႁဵတ်းၵႂႃႇ ၸင်ႇႁႂ်ႈယႃႇၸႃႇၸဝ်ႈပီႈ ၵႂႃႇမိူဝ်းႁွတ်ႈတီႈၵျွင်းၵၢၼ် ၼႄဢၼ်ပျႃးၶႆႈ ၸဝ်ႈၽူႈတီႈဝႆႈ ၽၵဝႃႇ သမ်ႇမႃႇသမ်ႇပုတ်ႉထႃႇ ဝူင်းၵႅၼ်ႇၸဝ်ႈ ၶႆႈငဝ်ႈၵျွင်းယႃႇ ႁႂ်ႈပေႃးသႃႇတေလႆႈႁဵတ်းႁိုဝ် ၵိုဝ်သဵၼ်ႈႁွႆထဝ်ႈ ပေႃးဝႃႈၵဝ်လႆႈသုတ်းတၢႆ ပၢင်ၽြႃးတေႇသၼႃႇ ႁေႃးႁႂ်ႈၵူၼ်းလၢႆ ၶုၼ်ႁေႃၶမ်းမႁႃႇလိၵေႃႈ ၸင်ႇဢၼ်ႁဵတ်းၶၼ်တၼ်းၵၢၼ်း ၶိင်းမၼ်းၽႅဝ်ထိုင် ထီႉၼိုင်ႈၸွင်ႈၶမ်း ထီႉၼိုင်ႈၸွင်ႈၶမ်း ၶူးဝႆႈသၢမ်ၵမ်းဢိတ်းၼၼ်ႉ ပဵၼ်ဢၼ်ငိၼ်းႁိူဝ်ႉဢႃႇလႃႇ မုၼ်သုင်ၽြႃးၺၢၼ်ႇ လႅတ်ႈၽၢႆႇၵုင်ႇၸဝ်ႈ မႃးၼင်ႈဢွင်ႇႁပ်ႉႁွင်ႈ ၵေႃႈမိူဝ်ႈၵႂႃႇၽႅဝ်တဝ်ႈၼၼ်ႉယဝ်ႉ။ ၶုၼ်ႁူင်းႁေႃၶမ်းမႁႃႇလိၵေႃႈ ၸင်ႇဢၼ်သွၵ်ႈလဝ်ႈၵိုၵ်းၽႅင် မုၼ်သႅင်ၽြႃး ငိၼ်းၸႃသွင်ႁူ ဢီးလူႁႅင်းႁႅင်းလႄႈ တၵ်းႁၼ်ၸၢႆးပႅင်းၶိုၵ်ႉသေပိူၼ်ႈတင်းလၢႆ ႁၢင်ႈလႅတ်ႈၽၢႆၸွမ်းႁူးမၢၼ်ႇမၢၼ်ႇ ၵမ်းထိုၵ်ႈၵိုင်ႇတၢၼ်ႇ ၸဝ်ႈၸင်ႇမီးတၢင်းမဵတ်ႉတႃႇ ႁေႃးၶေႃႈၵႃႇထႃႇထမ်ႇမ ပျႃႉဝႃႈ သုၶိၼိ ဝတ ႁေႃးတု သုပဝႃႇသႃႇ ၵေႃးရိယမိတႃႇ သုၶိၼိ ဢရေႃးၵႃႇ ဢရေႃးၵမ်ႇ ပုတ်ႉတမ်ႇ ဝိၸႃႇယတု တီႈႁူႉၵႃႇထႃႇ မဵတ်ႉတႃႇ ၾၢင်ႉဢွၵ်ႇၶေႃႈထမ်းမၢၼ်ႇ ပၼ်ႁႂ်ႈၼၢင်းမိူင်း ယိူင်းယိုၼ်ႈပၼ်သူ ယၢမ်းၵေႃႉၽူဝ်ႁွတ်ႈၽႅဝ်ၸူးၼၼ်ႉယဝ်ႉ။ ဢတိပေႇၵႃႇထႃႇပုၵ်ႈၼႆႉ ၵႅၼ်ႇၸဝ်ႈႁေႃးဝႃႈ ဝတိသုပဝႃႇသႃႇ လုၵ်ႈယိင်းၵေႃးရိယၶုၼ်ယႂ်ႇ ႁၼ်သႂ်ႇလွင်ႈၼႆႉ သမ်ႉမႃးပဵၼ်ဝႆႉၼၵ်းၼႃ ႁႂ်ႈလႆႈၶႅမ်ႉသႃႇမဝ်ယၢပ်ႇ ႁႂ်ႈလႆႈလဵင်ႉၽၢၵ်ႇမဝ်ယၢပ်ႇ ၽႃႇၵၢပ်ႇၶႅမ်ႉထုၵ်ႇထၢတ်ႈ မဝ်ၵၢတ်ႈလွႆလၢၼ်ႇ ၸဝ်ႈႁေႃးဢၢၼ်ႇပၼ်ၶေႃႈထမ်းလီ ပေႃးႁႂ်ႈၵၢင်ပူၼ်ႉယၢၼ်ၶီ ၼႆၼႆႉ ဢၼ်ပဵၼ်မႁႃႇလိတူၼ်လူင် ၶုၼ်ႁူင်းမၢင်ႇတြႃး လႆႈယူႇႁူမ်ႈၽြႃးၽုင်းသႂ် ၼႂ်းၸႂ်ပေႃးၵၼ်ငွၼ်း ငွၼ်းထူးတွၼ်းလႅင်းႁၼ် ပေႃးဢၼ်ၶိုၼ်းမီးလၢင်းၸၢႆး ၶမ်းႁၢႆမႃးသၢၼ်သီႇ ၶိုၼ်းပွၵ်ႈၸူးပွၵ်ႈၽႅဝ်ႁွတ်ႈတႄႉယဝ်ႉ။ ၸဝ်ႈၵေႃႈ ပွၵ်ႈမႃးႁၢင်ႈႁေႃယႃႇ ၸိင်ႇမႅၼ်ႈၶိင်ႇၸူဝ်ႈၽွင်း ၵၢင်ဝၼ်း 1 မူင်းၶၢႆပၢႆ 7 မဵတ်ႉပိူင်ၼၼ်ႉ မိူဝ်းႁၼ်ၼႂ်းႁေႃၵူၼ်းဝႅင်းယဝ်ႉ ၸူမ်းႁၼ်ၸၢႆးပႅင်း လဵင်ႉမႃးလႆႈႁၼ်ႁၢင်ႈၵူၼ်းလီ ၸိုၼ်ႈသၢၼ်သီၶိုၼ်းလႆႈယူႇသႃႇ တၢင်းၵႅၼ်ႇႁၢႆၶႅၼ်းယဝ်ႉလႅတ်းႁႅင်ႈ မႄႈႁၢင်ႈသႅင်ပေႃးၸိုၼ်ႈသေၶျႃး ၵိူတ်ႇမႃးသေၵေႃႈ မိူၼ်ၼင်ႇၵူၼ်းလႆႈ 7 ပီသၢင်ႇတေႃႇ ဢမ်ႇမီးၶႆႈၶေႃယၢင်ႈၶၢတ်ႇ လုၵ်ႈမျၢတ်ႈၸၢႆးၼေႃႇ ဝဵၼ်းႁေႃပႂ်ႉႁွပ်ႇယွင်ႈ ၵႄႈႁွင်ႈလႄႇသႃႇ ၽႂ်ၵေႃႈၸူမ်းယေႃး မႃးမႅၼ်ႈၸႂ်ၶေႃးဝႆႉၼေႃႈ။ ၵွပ်ႈပိူဝ်ႈလႆႈႁၼ်ၼင်ႇၼၼ်သေလႄႈ ၸင်ႇဢၼ်သႂ်ႇၸိုဝ်ႈၸၢႆးဢွၼ်ႇ မႃးသွၼ်သတိ ႁွင်ႉဝႃႈ သီႇဝလီႇ သီႇဝလီႇၸၢႆးၼုမ်ႇ တဵမ်ၵုမ်ႇႁၵ်ႉဢမ်ႇၸၢၼ် ပိူၼ်ႈတၢၼ်ႇမီးသတၢင်ႇၵႂႃႇ ၸဝ်ႈယႃႇၸႃႇမီးလုၵ်ႈၸၢႆးလီ မိူၼ်ယိူင်ႈၵူၼ်းလႆႈ 7 ပီ မိူဝ်ႈၼၼ်ႉ ၶုၼ်ႁူင်းႁေႃၶမ်း ၸေးၼမ်ၼႄပၼ် တီႈဢၼ်ၼၢင်းမိူင်း ၸွမ်းပိူဝ်ႈပၢင် ထိုင်မုၼ်ႁိူင်းႁေႃထမ်းဝၢၼ်တူမ် ၸင်ႇဢၼ်လဵင်ႉလုၵ်ႈငၢႆႈငၢႆႈ လူမ်လူမ်လီပႅင်း ပေႃးဢၼ်မီးႁႅင်း ၵွပ်ႈတင်းၵုင်ႇ ၽုင်လီၵႅၼ်ႇၸဝ်ႈ ၸႂ်ၵေႃႈမီး ထၢၼ်ႇပေႃးပွင်ႇ ႁၼ်ငဝ်းတႄႉယဝ်ႉ။ ၸင်ႇဢၼ်ဢွၼ်ၵၼ်ၶိုၼ်းပၢင်း ၸဝ်ႈၽူႈသတၢင်ႇလင်ၵႆ သႅမ်ယႂ်ႇၵူၼ်းၸူး မၼ်းထူလူင်လၢင် ၶုၼ်ၽီၶုၼ်သၢင် ယင်းၵႂၢမ်းၸႂ်လီ ပႃးၸွမ်းၵူႈဝၼ်းပီ လွင်ႈတၢင်းလီ ပေႃးႁႂ်ႈသၢင်ႇတေႃႇ ပၢင်းမႃးတီႈၼႂ်းႁၢင်ႈၼႂ်းႁေႃ ၶပ်ႉၶိုၼ်းၵေႃႈဝၢၼ်ဝႆႈပူႇၸေႃႇ။ ပေႃးဝႃႈ သမ်ႇမႃႇသမ်ႇပုတ်ႉထႃႇ ၵႅၼ်ႇၸဝ်ႈ ႁူမ်ႈၶဝ်ႈသင်ႇၶႃႇ ၸွႆႈႁပ်ႉပိင်ႇတႃႇပႃႇတႃႇ သွမ်းမျၢတ်ႈ ပရိၵ်ႈသၢတ်ႈၵိုၼ်း ဢုမ်ႇထဝ်ႈၼုမ်ႇ ၶုပ်းၶဝ်ႇဝႆႈ တီႈၼႆႈထူပ်းတေႃႇ တူၼ်ၸဝ်ႈၽြႃး ပႃးရႁၢၼ်းၸဝ်ႈလၢႆမွၼ်း မႆႈၽႃႈၵၢၼ်း ၸိုၼ်ႈသၢၼ် သီႇဝရမ်ႇ သႂ်ၸိုၼ်ႈသွၼ်ပွၼ်းဝႆႈၼႆႉ ဢၼ်ပဵၼ်သီႇဝလီႇ ၸၢႆးဢွၼ်ႇ မႃးသွၼ်တူၺ်း မုင်ႈႁိူဝ်ႈႁုင်ပိူင်းသႃႇ ပေႃးဢၼ်မေႃၵႂႃႇပႆယၢင်ႈ ၶဝ်ႈဝၢင်းငဝ်းၵုင်ႇ ယမ်ယုင်ႈၵႂၢမ်းဝႆႈ ဝူၼ်ႉၶႆႈၽွႆၽႄႈ ၵွပ်ႈပိူဝ်ႈတီႈၼႂ်းသၼ်ထေႇၼၼ်ႉ ယူႇသၢင်ႈၵႄႈဝၢင်းၵႃႈယေႃႈ တူၼ်မေးၸၢႆးလီ ပေႃးလႆႈ 7 ပီ ပဵၼ်ႁၢင်ႈၵူၼ်းၵေႃႈ ပေႃးယႂ်ႇသႂ်ၸိုၼ်ႈသၢၼ်သီ ၵူၼ်းၵေႃႈ ထၢၼ်ႈပဵၼ်ပွႆးလူင်ၵိုၼ်းႁႅင်း ပဵၼ်ဝႅင်းတွမ်ၵၼ် ပဵၼ်ဢၼ်ၸူမ်းယေႃး။ မိူဝ်ႈၼၼ်ႉ ပုတ်ႉထေႃးၽြႃးမုၼ်သႅင် သဝ်းၽႅင်ၵၢင်ၽုင်ရႁၢၼ်း ဢူးမုၼ်ပိူင်သၢၼ် တၢၼ်ႇမိူင်းၽီၵုမ်ႇထူၼ်ႈ ၽႂ်ၵေႃႈငိၼ်းပျေႃႇၸႂ်မူၼ်ႈဝႆႈယဝ်ႉ။ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈ ၸင်ႇလႆႈပူင်ပၼ်ဝႃႈ ႁႂ်ႈၸဝ်ႈသႃႇရိပုတ်ႉတရႃႇ တူၼ်ၼၼ်ႉ ၸွမ်းမႃးႁေႃးတြႃးၼႄပၼ် ၸိူဝ်းဢၼ်ပွႆးဝႅင်း တၢင်းႁၼ်တၢင်းလႅင်း ၸိုၼ်ႈသၢၼ်သီ ႁႂ်ႈပေႃးပူၼ်ႉတၢင်းၶီ မိူဝ်းၼႃႈၼွင်လႃႇ ပေႃးၸိုၼ်ႈသႃႇယႃႇလႄႈ ၸဝ်ႈသႃႇရိပုတ်ႉတရႃႇသေၵေႃႈ ၸင်ႇသမ်ႉႁေႃးထမ်းတေႇသၼႃႇ ပၼ်ႁႂ်ႈတၵႃႇၼုမ်ႇထဝ်ႈ ၸဝ်ႈၶႃႈၸေးၸုင်ႇၵူႈၽုင် ဝူၼ်ႉမဝ်ပိူင် ၸတုၵၼ်ႇတရ သီႇယိူင်ႈ ႁေႃးၵႂႃႇ ပၼ်ႁႂ်ႈတင်းၸိူဝ်း ပေႃးႁႂ်ႈလႅင်းႁူႉႁၼ်ၶိူဝ်းမၼ်းယဝ်ႉ။ ၼႂ်းၵႃႈၸႃႇတိ ၸရႃႇပျႃႇထိ မရၼ တုၵ်ႉၶ ဢမ်ႇဢေႇ ၸဝ်ႈႁေႃးငဝ်ႈတေႇၸႃႇတိ သိုဝ်ႈၼႃႈသီႇဝလီႇၸၢႆးဢွၼ်ႇ ၶိုင်သွၼ်ဝူၼ်ႉမဝ်ၵၢတ်ႈ ၸဝ်ႈလၢတ်ႈၶိူဝ်းလွင်ႈမဝ်သႃႇ သမ်ႇသရႃႇသၢႆသဵၼ်ႈယၢဝ်းလူင် တၢင်းၵေႃႈမီးထူၼ်ႈထိုင်သီႇ ၼၢင်းၽႃႇတမ်းပူင် ၸႃႇတိၼႆႉ လွင်ႈဝႃႈ တေတင်ႈပတိသၼ်ႇထေႇသၢင်ႈသဝ်း ၼႂ်းတွင်ႉမႄႈႁဝ်း ဢဝ်ပၢၼ်ၼၢၼ်းယၢၼ်တုၵ်ႉၶေႃး သမ်ႉပေႃးမီးဝႆႉၼႂ်းတွင်ႉၼႂ်းပုမ် မိူၼ်ယိူင်ႈၾႆးသုမ်ႁုမ်းႁၢင်ႈ ၶၢဝ်းတၢင်းၸႃႇတိပိတုၵ်ႉၶႃႇ ၵိၼ်လူင်ယၢပ်ႇမႆႈ ဢၼ်လႆႈမီးယူႇၼႂ်းတွင်ႉၼႂ်းသႆႈၼၼ်ႉယဝ်ႉ။ သမ်ႉဢၼ်ဢမ်ႇၸႂ်ႈၵႂၢင်ႈၵႂၢင်ႈၵူင်ၵူင် မိူၼ်ထူင်ဝဵၼ်းၸွၵ်းၶူတ်ႉၵွၵ်းသဝ်ထၢင်ႇၼႆႉ ဢမ်ႇႁူႉဢၢႆသင် ဢၢႆသင်ၵူၼ်းၶဝ် ႁိုဝ်ဢၼ်လီသဝ်းမူၼ်ႈသိူဝ်းသူင်ႇ ၵႃႈတင်းလူင်ထတ်းဝူၼ်ႉသၢင်ႇၶႅင်ႇ ပေႃးဢၼ်ယင်းသဝ်းၵႄႈလေႃးၵႁဵတ်းၼႆ ၸႂ်ၵႆႉၼူင်ၼၢင်း လီလႆႈသၢင်ႈဝူၺ်ႇၵႃႉဢိမ်ႇဢိူဝ်ႈ ငိၼ်းမိူဝ်ႇတၢင်းသုၵ်ႉ လီလုၵ်ႉႁႃသွၵ်ႈတၢင်းဢွၵ်ႇ ၼႄမွၵ်ႇႁေႃၶႆႈ ၸိူဝ်းၼႆႉ ထၢၼ်ႈၼႆႉငိၼ်းထွမ်ႇ ၼႂ်းယွမ်သၽၢင်ၶပ်ႉဢုမ်ႇပၢတ်ႈ ပရိၵ်ႈသၢတ်ႈသၢင်ႇၶႅင်ႇ ၸွမ်းႁူႁၼ်ထမ်း သီႇဝလီႇၽူႈၸဝ်ႈၸၢႆးဢွၼ်ႇ သွင်ၶဝ်ၸႂ်ၶမ်းဝႆႉယဝ်ႉ။ သမ်ႉဝႃႈ ႁၢင်ႈၸဝ်ႈယင်းဢွၼ်ႇ မဝ်ႇယွၼ်ႇတၢင်းႁူႉ ၵွပ်ႈလႆႈႁဵတ်းပိဝ်ပႃႇရမီႇ မူႇလၵႃႇမ သဵၼ်ႈငီႇမီးဝႆႉ ငဝ်ႈၸႂ်ႁႅင်းၶၢမ်ႇ သဵၼ်ႈငၢမ်ၶိုၵ်ႉမဝ်ႇၵၢတ်ႈ ၸူဝ်ႈၸၢတ်ႈထူလွၼ်ႇ ပဵၼ်ၸၢတ်ႈၵမ်ႇပၢႆႇ ပဵၼ်ၸၢတ်ႈလႅတ်ႈၽၢႆ ပဵၼ်ၸၢတ်ႈၵၢင် ပူၼ်ႉတၢင်းထဝ်ႈတၢင်းတၢႆ။ မိူဝ်ႈၼၼ်ႉ သီႇဝလီႇၶမ်းႁၢႆ လုၵ်ႈၸၢႆးၵူၼ်းလီ သႂ်သီယင်းသေ ဝူၼ်ႉတူၺ်းၸေးၸေးလၢႆ ထၢၼ်ႈပဵၼ်ဢၼ်တူၵ်းၸႂ်တူၵ်းၶေႃး ဢၼ်တေဝၢင်းပေႃး လွင်ႈတၢင်းယၢပ်ႇတင်းလၢႆ ၵၢမ်ႇဝူတ်ႈ ပေႁႂ်ႈမီးလွင်ႈတၢင်းမိပ်ႇတဝ်ႈၼူတ်ႈၼႆၼေႃႈ။ ပေႃးဝႃႈ ဢယသႃႇၼမ်ႉၸဵမ် တြႃးလႅင်းမႃး ၵၢင်ဢူၵ်းၵၢင်ဢွင်ႇ ၸင်ႇတၵ်းယွၼ်းဢဝ်ဢၶႂၢင်ႉ ပေႃႈမႄႈတင်းသွင်လႃႇၽေး တၵ်းတေယွၼ်းပဵၼ်တပႄး ၸဝ်ႈပႃးမျၢတ်ႈဝၼ်းသၢႆ ၵူဝ်းၵဝ်ႉၵုင်ႇတၢၼ်ႇ ယိူင်းဢၢၼ်းၽႃၵၢၼ်ပၢႆးဝဵၼ်းတူဝ် သဝ်းသၢင်ႈမၢၼ်ႇမၢၼ်ႇ။ ပေႃႈမႄႈသေၵေႃႈ ၸင်ႇဢၼ်လူတ်းၶႂၢင်ႉဝၢင်းမႅင်ႇ ထုၵ်ႇသႅင်ပွႆႇၽႃႈ ၼင်ႇၵႃႈၵေႃႉလုၵ်ႈမွင်းမၢင် ယွၼ်းၶိုၼ်ႈႁဵတ်းသၢင်ႈ ဝႃႈၼင်ႇၼႆ ပွင်ႇတဝ်ႈ ႁူမ်ႈငဝ်ႈတူၺ်းၺၢၼ်ႇ တူၼ်ၺၢၼ်ႇပႃး ၽြႃးၸဝ်ႈမုၼ်ႁိူင်း ၸႂ်ထၢတ်ႈသၢၼ်ပိူင်ဝႆႉ မိူဝ်ႈၼၼ်ႉ ၸင်ႇဢၼ်ပဵၼ်ၸဝ်ႈမျၢတ်ႈမႁႃႇမွၵ်ႉၵလၼ်ႇ လဵပ်ႈပၼ်ႁွတ်ႈတဝ်ႈ ထႃႈပႅတ်ႈမူၺ်းၵဝ်ႈၶူၼ်ႁူဝ်ၸၢႆးဢွၼ်ႇ ႁႂ်ႈသွၼ်ထမ်းမျၢတ်ႈ ၶေႃႈလၢတ်ႈၵေႃးထႃႇသ 32 တၢၼ်ႇ ၼပ်ႉဢၢၼ်ႇ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸေႃး ၵႂၢမ်းတေႃႇလၢႆထူၺ်ႈ သၢင်ႈဝူၺ်ႇဝူၼ်ႉ ဝၢင်းႁၢင်ႈပွင်ၸၢင်ႈဝႆႉမျၢၼ်ႇ ထူၼ်ႈထိုင်ၺၢၼ်ႇလႅင်းၶဝ်ႈၼႂ်းတူဝ် ပေႃးလႆႈပဵၼ်ရႁၼ်းတႃႇ ထူးၸိုၼ်ႈသိူဝ်းၼေႃႈ။ ၼႆဝႃႈ ပႃႇရမီႇႁူမ်ႈပႃး တြႃးၸဵဝ်းႁၼ် ပေႃးဝႃႈ ၸဝ်ႈမွၵ်ႉၵလၼ်ႇ ထႃႈပၼ်ၶူၼ်ႁူဝ်တၼ်းၸေး သမ်ႉဝႃႈ ယင်းသေ 7 ပီ လႆႈပဵၼ်ရႁၼ်းတႃႇ သႂ်သီထူးၶျႃး ၸင်ႇႁႂ်ႈၸဝ်ႈသႃႇရိပုတ်ႉတရႃႇ တူၼ်ႁူင်ၶူးဝႃး ဢုပိတ်ႉၸေႇ ႁွင်ႈတူဝ်သိုပ်ႇသၢင်ႈ ဢဝ်ၽႃႈၵၢၼ်ပၢႆးယၢၼ် ႁေႃႇတူဝ်ႁၢင်ႈဝႆႉယဝ်ႉ။ ၼႆၼႆႉ ပေႃးၶိုၼ်ႈပဵၼ်သႃႇမၼေႇမျၢတ်ႈ မွၼ်းထူးတွၼ်းလီႁၼ် ၽႂ်ၵေႃႈဢွၼ်ၵၼ်မႃးယေႃး ဢၢမ်းဢေႃးတင်းၼမ် ၼပ်ႉယမ်ၵႂၢမ်းၵၢၼ် ဢွၼ်ၵၼ်မႃးတၢၼ်းႁူမ်ႈသိူဝ်းၼူၵ်ႉ ၵူမ်ႈၵွမ်ႈႁူဝ်ယေႃးၵၢပ်ႈလူႇသႂ်ႇ ၵဝ်မႃးမႂ်းမႃးၸႂ် ပႃးၶႂ်ႈတၢၼ်းပူင် ၵူၼ်းၶွၼ်ႇမူႇယႃႇ ပေႃးဝႃႈလႆႈႁၼ်ၸဝ်ႈသီႇဝလီႇ ၽႂ်ၵေႃႈယိၵ်ႈမီးၽႅဝ်သူႇ ၵဝ်ၵေႃႈၶႂ်ႈလူႇ မႂ်းၵေႃႈၶႂ်ႈဝႆႈ မိူၼ်ႁၢင်ႈဢမ်ႇမီးတၢင်းမႆႈ ပူႇသႃႇယေႃးၵႃႇ သမ်ႉလူၼ်ႉၽၢၵ်ႇ ၶိင်ႇၶႅၵ်ႇႁၼ်သႂ်ႇ ၸႂ်ထၢတ်ႈသိူဝ်းသၢၼ်း တႃႇၼ တႃႇတပႃႇတၢင်းလူႇ မေႃၸၢင်ႈယိူင်းဢၢၼ်း ၽႂ်ၵေႃႈမႃးတၢၼ်းတႄႉၼေႃႈ။ မိူဝ်ႈၼၼ်ႉ ၵူၼ်းၵေႃႈႁွတ်ႈမႃး ၽီၵေႃႈႁွတ်ႈမႃး ႁူမ်ႈပႃးသတ်ႉတဝႃႇ ၼႂ်းပႃႇ ၸဵမ်လိင်းၸဵမ်ၸၢင်ႉ မဝ်ႇႁၢင်ႉၼူၵ်ႉၶဵဝ်ႁဵၼ်းဝၢပ်ႇ ဢမ်ႇတွၵ်ႇတၢင်းယၢပ်ႇသေဝူင်ႈ ၵၢပ်ႈဢဝ်မၢၵ်ႇမူင်ႈ ၼမ်ႉၽိုင်ႈ မၢၵ်ႇမႆႉဢၼ်မႂ်ႇ မွင်းလႆႈႁၼ်သႂ်ႇသီႇဝလီႇ ၼေႃႇၸဝ်ႈ ႁွတ်ႈတဝ်ႈသၢၼ်မႂ်ႇ ၸႂ်ၶႂ်ႈတၢၼ်းပူင် ၽႂ်ၵေႃႈဢွၼ်သူင်ႇ ပဵၼ်ၼႂ်းၽုင်းၵၢမ်ႇပႃႇရမီႇ တူၼ်သႅင် ၽႂ်ၵေႃႈဢိင်ၽႅင်ဝၢင်းတၢၼ်း မဵဝ်းထူးမဵဝ်းသၢၼ်လၢႆလၢႆ ၼင်ႇၵႃႈၸႂ်မၢႆ ႁဵတ်းၵျွင်းၵိုၼ်းၼွင်း တဵမ်လီသၢင်ၽီပေႃးဢၢမ်း ႁဵတ်းၼၼ်ၶၢဝ်းယၢမ်း ပိူၼ်ႈၸႂ်လူႇတၢၼ်းပူင် ဢမ်ႇထၢတ်ႇဢမ်ႇပႅတ်ႈ ၵဝ်လၢတ်ႈမႂ်းလၢတ်ႈမႃး ပွင်ႇၽႅဝ်တဝ်ႈ ၵူႈဝၼ်းၵူႈၶိုၼ်း ထၢၼ်ႈၵိုၼ်းတၢၼ်း ၽုင်ပူၵ်ႉၽုင်မဝ်းဝႆႉယဝ်ႉ။ ႁဵတ်းၼၼ် ပေႃးဢၼ်ပီယၢဝ်းသၢဝ်း တဵမ်လီႁၼ် ပေႃးဢၼ်ပဵၼ်ၸၢင်ႉၶၢဝ်းတၢင်းမိူဝ်ႈလႂ် ဢမ်ႇလႆႈၵိၼ်ၸႂ်သေၶႃႈ ယႃႇႁၼ်ၶဝ်ၶုၼ်ဢိင်မုၼ်ဝၼ်း ၵႃးၸႅင်ႈလႅင်းၵူင် လၢပ်ႈမၼ်းၸဝ်ႈထူးႁူင် ၵူၼ်းၽွမ်ႉလူယႂ်ႇ ယေႃးယွင်ႈၵဝ်မႃး။ ၼႆလႄႈ ထိုင်ၼင်ႇပွၵ်ႈၼိုင်ႈ ၽြႃးပဵၼ်ၸဝ်ႈ ႁူမ်ႈၶဝ်ယၢၼ်သင်ႇၶႃႇ တၵ်းၶဝ်ႈၼႂ်းပႃႇထႃႇၼ ၵႂႃႇႁႃၸဝ်ႈရေဝတ ၼွင်ႉၸၢႆးၸဝ်ႈသႃႇရိပုတ်ႉတရႃႇ ၶၢဝ်းတၢင်း 60 ယူႇၸၼႃႇ ၼႆဢမ်ႇငၢႆႈ သဵၼ်ႈၽၢႆႇႁၼ်သႂ်ႇ ၶၢဝ်းမိူဝ်ႈၵတ်းလၢင်ႉမူၺ်ၽႅၼ် တေသမ်ႉပႃးရႁၢၼ်းၸဝ်ႈၽႅဝ်မိူဝ်း ၼႂ်းႁူၺ်ႈလူင်ၶိူဝ်းၼၼ်ႉယဝ်ႉ။ ရႁၢၼ်းသင်ႇၶႃႇၶဝ်ၸဝ်ႈ ၵမ်ႈၽွင်ႈသမ်ႉဝႃႈ ဢမ်ႇၸၢင်ႈတၵ်းၵႂႃႇ တွၼ်ႈတႃႇၶဝ်ႈၼမ်ႉ ဢမ်ႇမီးဢၼ်ၵမ်ႉႁႅင်းၵုမ်ႇ ပႃးထဝ်ႈပႃးၼုမ်ႇ ဝူၼ်ႉယၢပ်ႇယၢၵ်ႈ ဢၶျၵ်ႉၼမ်ယႂ်ႇ ႁွတ်ႈၽႅဝ်သႂ်ႇၵႂၢမ်းလၢတ်ႈၸူးၵၼ် လၢႆယိူင်းလၢႆထၢၼ်ႈ။ မိူဝ်ႈၼၼ်ႉ ၸဝ်ႈဢႃႇၼၼ်ႇတႃႇ ၸင်ႇဢၼ်ဝႆႈထၢမ်မုၼ်သုင်ၶမ်းၽြႃး သဵၼ်ႈတၢင်းဢႃးလႃး ၵႆလူင်ၵႆလၢင် တင်းပၢင်ရႁၢၼ်း ႁဵတ်းႁိုဝ်ယိူင်းဢၢၼ်း ၸင်ႇတၵ်းဢၼ်ထုၵ်ႇၸိုဝ်ႈ တၵ်းလိုဝ်ႈသုင်ၵႃႈသင်ၵႆ ၶမ်းၸဝ်ႈၶိုၼ်းမွၵ်ႇၼႄၶႆႈမႃးယဝ်ႉ ဢူၼ်ႈၼွမ်ႉ။ ၽြႃးပဵၼ်ၸဝ်ႈၸင်ႇဝႃႈ ပေႃးဢၼ်ပႃးၸဵမ်ၸဝ်ႈသီႇဝလီႇရႁၢၼ်း ပိူၼ်ႈတင်းမႃးတၢၼ်းလီလီ ၸဵမ်ၽီတင်းသတ်း သမ်ႉမႃးတၢင်းလတ်းႁိၼ်ၽႃ ပိူၼ်ႈတင်းမႃးႁႃပိူင်သၢၼ်း တၢင်းတၢၼ်းလီလိူဝ် ဢမ်ႇၵူဝ်မီးသိူဝ်သၵ်းမဵဝ်း ထူဝ်းလိူဝ်တွၼ်းတူဝ်ၵႃႈတၵ်းႁၼ် တိုၼ်းဝႃႈမဝ်လၢၼ်။ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈ ၸင်ႇႁွင်ႉဢဝ်ၸဝ်ႈသီႇဝလီႇ ႁူမ်ႈၵႂႃႇ တင်းဢၼ်သင်ႇၶႃႇၶဝ်ၸဝ်ႈ ၼုမ်ႇထဝ်ႈ 500 လိူဝ်လၢၵ်ႈပႆယၢင်ႈ ၶဝ်ႈဝၢင်းထိူၼ်ႇပႃႇ။ မိူဝ်ႈၼၼ်ႉ တေဝႃႈ ၽႃႉမူႇၼၢတ်ႈ ၽီၵေႃႈမႃးပႂ်ႉၼမ်သၢၼ် တင်းၸဝ်ႈလၢႆပႃး တႃႇၼ တႃႇတပႃႇ ၸုင်လၢင် ၶဝ်ထၢၼ်ႈႁႅၼ်းဝႆႉၼမ်မျႃး ၶဝ်ထၢၼ်ႈႁႅၼ်းဝႆႉၼမ်မျႃးယဝ်ႉၼႆ။ ၼွင်ႉၼႆႉ ၸိူဝ်းပဵၼ်သတ်ႉတဝႃႇ ၼႂ်းပႃႇၼႂ်းမႆႉ ႁဵတ်းၵႆႉတူဝ်လၢၵ်ႇ ဢဝ်မၢၵ်ႇၶပ်းယိုင် ၼမ်ႉၽိုင်ႈၵေႃႈပႃႇ ဢေႃႇၸႃႇၶိုၵ်ႉၵႃႈ မွၵ်ႇယႃႈတၢၼ်းလူႇ ႁၼ်ယူႇတႄႉ ၼင်လၢတ်ႈလွင်ႈမျၢတ်ႈတၢင်းမၢၼ်ႇ ပႃးရႁၢၼ်းမုၼ် မီးလၢပ်ႈတိူဝ်းပိူၼ်ႈတင်းၵူၼ်း။ မိူဝ်ႈၼၼ်ႉ ၸဝ်ႈရေဝတ ၸွင်ႇတေႃႇထၢၼ်ႈ ပေႃးၸွမ်းႁူႉႁၼ်ဢဝ် ၽြႃးပဵၼ်ၸဝ်ႈလႄႈ ၸဝ်ႈသီႇဝလီႇ ဢိၵ်ႇလူၺ်ႈၸိူဝ်းၶဝ် တၵ်းထိုင်ၼမ်လိူဝ်တွၼ်းတူဝ် ၶိုၼ်းဢဝ်တၼ်းၶူဝ်း ၽၢၼ်ႇၼွင်လူၼ် ၵၼ်ႇတႃႇၵုတိ သႂ်ၽိဝ် တီႈယူႇၸဝ်ႈၽြႃး ႁူမ်ႈပႃးရႁၢၼ်းမၢၼ်ႈၶဝ်ၸဝ်ႈ တဵမ်ထူၼ်ႈပႃးၼုမ်ႇပႃးထဝ်ႈဝႆႉယဝ်ႉ။ ၼႆၵေႃႈ ပေႃးဢၼ်ဢွၼ်ၵၼ်ၽႅဝ်ထိုင် သဝ်းႁိုင် ပေႃးပဵၼ် 1 လိူၼ်တၼ်းမီးယဝ်ႉ ရႁၢၼ်းသင်ႇၶႃႇၶဝ်ၸဝ်ႈ ပိုင်ႈႁူမ်ႈၸဝ်ႈသီႇဝလီႇ ငမ်းထူမ်ႈ ၸဵမ်တီႈၸဵမ်ၶူမ် ၽဵတ်ႈၸၢင်ႇ ၽီသၢင်တင်းသတ်း ပတ်ႉၵၼ်လူႇလွမ် မႃးတွမ်တၢၼ်းလွင်း ပဵၼ်ၵျွင်းရႁၢၼ်းမုၼ် မၼ်းၶိုၵ်ႉပျေႃႇယႃႇ မုၼ်သုင်ၽြႃးယိုၼ်ႈဝၢင်းပၼ် ဢေႇတတၵ်ႉပၢင်ႇသႃႇ ၸဝ်ႈသီႇဝလီႇ မျၢတ်ႈၼႃႇလႄႈ ရႁၢၼ်းသင်ႇၶႃႇၶဝ်ၸဝ်ႈ ထၢၼ်ႈပေႃးယွင်ႈယေႃး ၸဝ်ႈသီႇဝလီႇ ဢွၼ်ယႂ်ႇ ၽြႃးပဵၼ်ၸဝ်ႈငိၼ်းသႂ် ၶိုၼ်းတွင်း သူယွင်ႈဢီႈသင်လူးၵွၼ်ႇ ၶဝ်ၵေႃႈၶိုၼ်းယွၼ်ႇၶုပ်းၶဝ်ႇဝႆႈ ႁႂ်ႈလႆႈလႅင်းသႃႇ မီးၵႃႈသင်ၵျွင်း ယွၼ်းၽိတ်ႈပၢင်းၸဝ်ႈၵုင်ႇယႂ်ႇ ႁေႃးၶႆႈပၼ်ႁႂ်ႈပေႃးတွင်း ႁေႃးၶႆႈပၼ်ႁႂ်ႈပေႃးတွင်းယဝ်ႉၼႆ။ ၽြႃးပဵၼ်ၸဝ်ႈ ၸင်ႇဝႃႈ ထွမ်ႇတွင်းမႃႇတႃႇ ရႁၢၼ်းသင်ႇၶႃႇ ၸုင်ပဵၼ်ပရိၵ်ႈသၢတ်ႈဢိူဝ်ႈ ၵွပ်ႈပိူဝ်ႈၸူဝ်ႈၸၢတ်ႈဝၼ်းၵွၼ်ႇ မဝ်ယွၼ်ႇႁဵတ်းဝႆႉ ငဝ်ႈၸႂ်မူႇလၵႃႇမ မဝ်ၶႂႃ မိူဝ်ႈမီးပုတ်ႉထႃႇ ပတုင်ႇမုတရႃႇ ၵႅၼ်ႇၸဝ်ႈ ႁူမ်ႈငဝ်ႈသႃႇယႃႇ ၵူၼ်းၵေႃႈဢၢမ်းလီ ၽီၵေႃႈပဵၼ်ပၢင် သၢင်ႇၵေႃႈၸူမ်းမူၼ်ႈ ထူးၸိုၼ်ႈၼွင်လူၼ်ႉ။ မိူဝ်ႈၼၼ်ႉ မၼ်းၵေႃႈလႆႈႁၼ် ၸဝ်ႈရႁၢၼ်းပႃးၼိုင်ႈ ႁွင်ႉဝႃႈ သုတသၼ သႂ်သီလၢပ်ႈလီသၢင်ႇလၢင်ႇ ၽြႃးပဵၼ်ၸဝ်ႈ ဢေႇတတၵ်ႉ ယိုၼ်ႈဝၢင်းႁဵတ်းၼၼ် မၼ်းၵေႃႈ ပေႃးဢၼ်ၸႂ်ၸွႆး ၶိုၼ်းပွင်ၸွမ်းႁွႆး ၽိတ်ႈပၢင်းသင်ႇၶႃႇ ၸုင်လၢႆမုၼ် 500 လၢၵ်ႇသၢၼ်း ရႁၢၼ်းမၢၼ်ႈၶဝ်ၸဝ်ႈ မႃးလႆႈ ပေႃးလႆႈမႃးႁပ်ႉသွမ်ႈၶဝ်ၼၼ်ႉယဝ်ႉ။ မၼ်းသမ်ႉယွၼ်းသူးလႅတ်ႇၽၢႆႇ မိူဝ်းၼႃႈထႃႈပၢႆ ႁႂ်ႈမိူၼ်ၸဝ်ႈရႁၢၼ်းသုတသၼဝႃႈမႃး ၵျူဝ်းၸႃးယိပ်းၵမ်တႃႇၼမ်တၢင်းတၢၼ်း ႁဵတ်းၼၼ် ပိူင်သၢၼ်ငဝ်ႈႁွင်ႈ ဢၵျွင်းလႆႈထူပ်းၸုၼ် သၢင်ႈၼႃႈမုၼ် မီးငဝ်ႈသၢင်ႇတွမ် ၵွပ်ႈၼႆ ၸၢတ်ႈၼႆႉ ၸင်ႇဝႃႈ ၸဝ်ႈႁဝ်း လၢပ်ႈယႂ်ႇ ၸင်ႇဝႃႈ လၢပ်ႈၸဝ်ႈယႂ်ႇၼႃႇ သင်ႇၶႃႇဢၢမ်းၸဝ်ႈ သမ်ႉဢၼ်လႆႈမႃးယူႇၽဝ်ႈ ပတိသၼ်ႇထေႇ ဢမ်ႇဢေႇၶပ်ႉၸႃႇ ယိုတ်ႈငွမ်ငေႃႇ ႁိုင်ထူၼ်ႈဢႃးလႃး ပဵၼ်ဝူတ်ႈမၼ်းၸဝ်ႈ ပွင်ႇမႃးယဝ်ႉၼေႃႈ။ ဢတႃႇၸၢတ်ႈၼိုင်ႈ မၼ်းပဵၼ်လုၵ်ႈၸဝ်ႈယႃႇၸႃႇ ယၢမ်းၶႃႈယင်းလဵၵ်ႉ ပိူၼ်ႈသမ်ႉမႃးယဵၵ်ႉလၢႆတူင်ႇ ႁိမ်ႁူင်ဝၢၼ်ႈမိူင်းတိူင်းၵျၢၵ်ႈ ၵွပ်ႈပိူဝ်ႈၵေႃႉဢူႈသဵင်ႈသၢၵ်ႈမိူဝ်းၵႂႃႇ မႃးတႃႇမႄႈဢွၵ်ႇၽႃႉ ႁွပ်ႇလုၵ်ႈသႃႇတေႃႇ မျၢပ်ႈတီႈတၼ်းၵႆ ထိုင်မိူဝ်ႈၸၢႆးလုၵ်ႉၶိုၼ်ႈယႂ်ႇ တေႃးသႃႉပုၼ်ႈလႆႈ မၼ်းၸင်ႇၸူႉသိုၵ်းဢၢၼ်းတိုၵ်းၶိုၼ်းဢဝ် ႁႂ်ႈဢၼ်ၸိူဝ်းၶဝ်ပႂ်ႉသေၽၵ်းတူႁူးဝဵင်း ဢမ်ႇႁႂ်ႈၵူၼ်းလႆႈတမ်းပဵင်းသွင်တိၼ် ၶိူင်ႈသုင်ၶိူင်ႈၵိၼ် ႁဵတ်းၼၼ်ယွမ်းဝၢႆး ၸဵမ်ယိင်းတင်းၸၢႆး ပိူၼ်ႈပေႃးႁဵဝ် ယွမ်းဝႆသဵင်ႈသၢၵ်ႈ ၵူၼ်းမိူၵ်ႈဢမ်ႇၵႃး ႁူမ်ႈပႃးထႅင်ႈ ၵူၼ်းဝၢၼ်ႈမိူင်း ယူႇၶီယၢၵ်ႈဝႆႉယဝ်ႉ။ ၵွပ်ႈဢၼ်ၽႂ်ၵေႃႈဢမ်ႇၸၢင်ႈဢွၵ်ႇပူၼ်ႉၵူၼ်းမၼ်း 7 ဝၼ်းဢဝ်ၶၢင်ႈသဝ်းထၢင်ႇတၢႆဝၢႆး ယိင်းၸၢႆးလီၵေႃႈ မၼ်းၸင်ႇတႅပ်းပႅတ်ႈၵွၵ်းႁူဝ်ၶုၼ်လိူင်ႇ ၶိုၼ်းဢဝ်တႅင်းတိူင်းဝၢၼ်ႈမိူင်းၸဝ်ႈမီးၼႆ ၸူဝ်ႈၶၢဝ်ၵႆမီးဝႆႉထၢင်ႇထၢင်ႇ ဢိုတ်းသၢႆတၢင်းၵူၼ်း ၾႆးသူၼ်လူႉဝၢႆးတၢႆ မိူဝ်ႈၵမ်ပၢႆၶိုၼ်းသၢႆၸုင်လၢင် ပဵၼ်ဝူတ်ႈၼုင်ႈၼၢင်း။ ၵမ်းၼႆႉ ဢၼ်ဝႃႈ ၽီၵေႃႈလူႇ ၵူၼ်းၵေႃႈလူႇ သတ်းမူႇတိရိတ်ႉသၢၼ်ႇၵေႃႈဝႆႈ တီႈၼႆႈၸၢတ်ႈၼိုင်ႈ မၼ်းၸဝ်ႈၶဝ်ႈပဵၼ်တုၵ်ႉၵတႃႇ ယၢပ်ႇၼႃႇၶပ်ႉယိုင်ႈ သမ်ႉဢမ်ႇလႆႈဢဝ်ၼမ်ႉၽိုင်ႈၼမ်ႉၼူမ်းလူႇၵႂႃႇ သင်ႇၶႃႇႁပ်ႉမႂ်ႇႁိူဝ်ႈ ၵွပ်ႈပိူဝ်ႈတွၼ်ႈတၢင်ႇၶုၼ်လႄႈၵူၼ်းမိူင်း ယိူင်းဢၢင်ႈဢၢၼ်းဝႆႉႁိုင်ႁီး ဢၢမ်းႁၢင်ႈမၼ်းတုၵ်ႉၵတႃႇ မႂ်းပေႉသႅၼ်မီးၼႆဝႃႈ။ ၼႆလႄႈ ၸင်ႇဝႃႈ ၸၢတ်ႈၼႆႉ ထုထုလၢၵ်ႇလၢၵ်ႇ ၵူႈၽၢၵ်ႇၵူႈပႃႈ တိုၼ်းဝႃႈမႃးလူႇႁၼ်ယူႇ လွင်ႈၼင်ႇၼႆ ၸဝ်ႈမျၢတ်ႈ မွၵ်ႇလၢတ်ႈၸုင်ႇလၢင်ႇ ၸိူဝ်းရႁၢၼ်းၸဝ်ႈတင်းလၢႆ ၽႂ်ၵေႃႈတွင်းမၢႆ ၼင်ႇၼႆ ၸင်ႇဝႃႈ သိူၵ်ႈပိုၼ်းၸဝ်ႈမျၢတ်ႈသီႇဝလီ မၼ်းမီးပိူင်ၼႆ ၸမ်ၵႆႁၼ်ႁွႆး ၵူၼ်းၵႆႉႁဵတ်းပွႆးၸွမ်းၵၼ် ၶႅၼ်းဢၼ်လီတွင်း ဢွၼ်ၵၼ်တူၺ်းၶျွင်းယူႇ ဝၼ်းသၢႆတၢင်ႇယွင်ႈ ၵမ်းၼႆႉ ပေႃးလႆႈလႅင်းပွင်ႇ ႁၼ်လွင်ႈမၼ်းၼေႃႈ။ ၵမ်းၼႆႉ ၸင်ႇဝႃႈ သူၵဝ်ႁဝ်းႁႃး ၸိူဝ်းမႃးၸွမ်းႁၼ် ၶိူဝ်းဢၼ်ၸဝ်ႈသီႇဝလီ ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၶမ်းသႅင် ၵိုၵ်းၽႅင်ငိုၼ်းတွင်း ႁဝ်းမွင်းမဵဝ်းလႂ် ႁဝ်းလႆႈပဵင်းၸႂ်ပဵင်းၶေႃး ႁဝ်းယေႃးယႃႇႁၢၼ်းၸဝ်ႈလႅတ်းၽၢႆ ၵႃႈတင်းလၢႆမီးလၢပ်ႈသုၼ်ႇယႂ်ႇ မိူၼ်ပိူင်ၽုင်းသၢၼ်း ယႃႇႁၢၼ်းၽႃႈၵၢၼ်မႆႈ သီႇဝလီတၢင်ႇသႂ်လႄႈ ၽႂ်ၵေႃႈ ႁႂ်ႈလႆႈမီးလၢပ်ႈမီးသုၼ်ႇ ႁႂ်ႈလႆႈၸႂ်ဢုၼ်ႇၵုင်ႇၸဝ်ႈငဝ်းၸဝ်ႈ ၼုမ်ႇထဝ်ႈၶျၢမ်းသႃႇ ဢုၵ်ႉၸႃႇၶပ်ႉလိူင်ႇယိူင်ႈ မီးပိုင်ႈၵုင်ႇယႂ်ႇ ဢွၼ်ဝႆႈသႃႇယေႃး ႁေႃးလိၵ်ႈၵၼ်တြႃး မႃးၶဝ်ႈႁူၵူၼ်း လူၼ်ႉမူၼ်ႈၸႂ်သိူဝ်း ၶိူဝ်းၼႆႉတေလိုဝ်းယဵၼ်တမ်း ဢွၼ်ၶုပ်ႉသၢမ်ၵမ်း ၵူႈၽူႈလူၺ်ႈတႃႇ သူၺ်သူၼေႃႈ။ သႃႇထု သႃႇထု သႃႇထု။ တွၼ်ႈၵၢၼ်သိုၵ်းပိုၼ်းၸဝ်ႈသီႇဝလီ ပဵၼ်ဢၼ်သုတ်းတီႈၼႆႈၶႃႈဢေႃႈ။